တေႃႇတူဝ်ၶိင်းၶႃႈ။ တၢင်းၵိၼ်ဢၼ်ၵိၼ်ယဝ်ႉ မီးၽွၼ်းလီတေႃႇတူဝ်ၶိင်းၶႃႈၼေႃႈ။ ပႅပ်ႉၼိုင်ႈ။ ပေႃႈမႄႈပီႈၼွင်ႉၶဝ်ၶႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁူဝ်ၽၵ်းပိုၵ်ႉၼႃႇ၊ ႁူဝ်ၽၵ်းပိုၵ်ႉလႅင်ၶႃႈၼႃႇ။ ႁူဝ်ၽၵ်းပိုၵ်ႉလႅင်ၼႆႉ လူဝ်ႇၵႆႉၵိၼ်ၶႃႈ။ ႁူဝ်ၽၵ်းပိုၵ်ႉလႅင်ၼႆႉ မၼ်းလၢင်ႉပႅတ်ႈ လၢင်ႉလမ်းသႆႈႁဝ်း လၢင်ႉပွတ်း လၢင်ႉပွတ်ႇ လၢင်ႉတပ်း လၢင်ႉတႂ် မၼ်းလၢင်ႉပႅတ်ႈ ဢၼ်ယေႃးၵႃႇ ဢၼ်ပိူၼ်ႈႁွင်ႉဝႃႈ ယႃႈဝိူဝ်ႇၼႃႇ ယႃႈဝိူဝ်ႇ လၢင်ႉယႃႈဝိူဝ်ႇၼႃႇ။ ယႃႈဝိူဝ်ႇဢၼ်တူၵ်းၶၢင်ႉ ပိူၼ်ႈသိတ်ႇသႂ်ႇၼႂ်းၽၵ်းၼႂ်းယိူဝ်ႈ ပိူၼ်ႈသိတ်ႇသႂ်ႇၼႂ်းၼိူဝ်ႉမူၼိူဝ်ႉၵႆႇ ပိူၼ်ႈသိတ်ႇသႂ်ႇၼႂ်းၶဝ်ႈၼႂ်းၽၵ်း ၵေႃႈပဵၼ်ဢၼ်ယႃႈဝိူဝ်ႇၼၼ်ႉ မၼ်းဢဝ်လၢင်ႉပႅတ်ႈၼႆၶႃႈ။ ဢၼ်ၼႆႉမၼ်းပဵၼ်ၽၵ်းပိုၵ်ႉၶႃႈၼႆႉ ပဵၼ်ၽၵ်းပိုၵ်ႉၶႃႈ။ ဢၼ်ၼႆႉၶႃႈ ႁူဝ်ပဵၼ်ၸိူင်ႉၼႆၶႃႈ၊ ၼႆႉႁူဝ်ၶႃႈၼေႃႈ၊ ၼႆႉႁူဝ် ၼႆႉတူၼ်ႈၽၵ်းပိုၵ်ႉ ၼႆႉဝႂ်ၶႃႈၼႆႉ။ ပေႃးပၼ်ႇဢဝ်ၼမ်ႉလႅင်ၸုင်ႁုင်ၶႃႈၼေႃႈ။ ၼႆႉၶႃႈ ၼႆႉပဵၼ်ၽၵ်းပိုၵ်ႉၶႃႈၼႆႉ။ ပဵၼ်ဢၼ်ၼႆႉၶႃႈၼေႃႈ။ ပၼ်ႇၵိၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် မႃးယူႇမိူင်းထႆးၵေႃႈ လူဝ်ႇမေႃၵိၼ်မေႃယမ်ႉ ႁႂ်ႈမီးဢႃႇယုယိုၼ်းယၢဝ်း ႁႂ်ႈမီးပၢႆးယူႇလီၶႅမ်ႉ ယႃႇႁႂ်ႈပဵၼ်ယေႃးၵႃႇသင်ၼႃႇ။ ဢၼ်ၼႆႉၵေႃႈ မၢၵ်ႇသၢင်းၽေႃးၼေႃႈ မၢၵ်ႇသၢင်းၽေႃး။ ဢၼ်ၼႆႉသမ်ႉၵူၺ်ႈၶႃႈ၊ ၵူၺ်ႈၼႆႉၵေႃႈ လူဝ်ႇၵိၼ်ၵူႈဝၼ်းၶႃႈ ၵူၺ်ႈၼႆႉၼႃႇ။ ၵူၺ်ႈၼႆႉ ႁဵတ်းႁႂ်ႈသႆႈႁဝ်းမီးႁႅင်းၶႃႈ။ ၵူၺ်ႈၼႆႉ ပၼ်ႁႅင်းသႆႈၼႃႇ၊ လမ်းသႆႈႁဝ်း သႆႈဢွၼ်ႇသႆႈလူင်ႁဝ်း တေမီးႁႅင်းၼႃႇ ၵူၺ်ႈ။ ယဝ်ႉၵေႃႈ မၢၵ်ႇသၢင်းၽေႃးၼႆႉ ပဵၼ်ထၢတ်ႈၾႆးၶႃႈၼေႃႈ၊ မၢၵ်ႇသၢင်းၽေႃး ပဵၼ်ထၢတ်ႈၾႆး။ ဢၸႃႇၵေႇၶႃႈ ဢၸႃႇၵေႇ ဢၸႃႇလႅဝ်လီၼႃႇ။ ယဝ်ႉၵေႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢငုၼ်ႇ။ ဢငုၼ်ႇၼႆႉ မၼ်းၵႂႃႇသွမ်ႈသႅမ်ၵူႈတီႈၶႃႈ။ ၼႂ်းလင် ၼႂ်းတူဝ်ၶိင်းၵူၼ်းႁဝ်းၼႆႉ ၼႂ်းတူဝ်ၶိင်းၵူၼ်းႁဝ်း ၵူႈတီႈတီႈၼႆႉ မၼ်းၵႂႃႇမႄးပၼ်ၵူႈတီႈတီႈၶႃႈၼေႃႈ၊ ၵႂႃႇမႄးပၼ်ၵူႈတီႈ။ ၵႂႃႇ ဢၼ်လႂ်လူဝ်ႇလႆႈမႄးၼႆႉ မိူၼ်ၸိူင်ႉၵႃးလမ်းၼၼ်ႉၼႃႇၼေႃႈ၊ ဢၼ်လႂ်လူဝ်ႇလႆႈမႄးၼႆႉ ၵႂႃႇမႄးၵူႈတီႈၶႃႈ ၼၼ်ႉလႄႈ။ မၼ်းမႄးပၼ်ၵူႈတီႈတီႈၼႃႇ ၼႂ်းတူဝ်ၶိင်းၵူၼ်းႁဝ်း ဢမ်ႇဝႃႈၼႂ်းႁူဝ်ၸႂ် ၼႂ်းလိူတ်ႈ ၼႂ်းတပ်း ၼႂ်းပွတ်ႇ ၼႂ်းတႂ် ၼႂ်းသႆႈ ၼႂ်းၶၼ်ႇထႃႇႁႃႈပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးတႄႉ ပေႃးၵိၼ်မၢၵ်ႇဢငုၼ်ႇၼႆႉတႄႉ မၼ်းတေၵႂႃႇလၢင်ႉ ယဝ်ႉၵေႃႈ ၵႂႃႇဢၼ်လႂ်လူဝ်ႇ ဢၼ်လႂ်ယုပ်ႈယွမ်းၵေႃႈ မၼ်းၵႂႃႇထႅမ်ပၼ် ႁႂ်ႈမၼ်း ၽဵင်ႇပဵင်းလီၼႆၶႃႈ။ ဢငုၼ်ႇၼႆႉတႄႉ ၶႅမ်ႉမႃး လူဝ်ႇၵိၼ်ၵူႈဝၼ်း။ ယဝ်ႉၵေႃႈ ဢၼ်ၼႆႉ မၢၵ်ႇၵႅမ်ႈၶွင်ႇၶႃႈၼေႃႈ။ မၢၵ်ႇၵႅမ်ႈၶွင်ႇၼႆႉတႄႉ မၼ်းႁဵတ်းႁႂ်ႈ ၼိူဝ်ႉလိူတ်ႈလီၶႃႈၼေႃႈ၊ ႁဵတ်းႁႂ်ႈၼိူဝ်ႉလိူတ်ႈႁၢင်ႈလီၼႃႇ၊ ႁဵတ်းႁႂ်ႈၼိူဝ်ႉလိူတ်ႈႁၢင်ႈလီၶႃႈ ၵိၼ်မၢၵ်ႇၵႅမ်ႈၶွင်ႇၼၼ်ႉလႄႈ။ ဢၼ်ၼႆႉသမ်ႉ တႅင်ၸမ်ႇပူႇၼႃႇ၊ တႅင်ၸမ်ႇပူႇ ပိူၼ်ႈႁွင်ႉဝႃႈ တႅင်တဝ်ႈၼေႃႈ။ တႅင်တဝ်ႈၼႆႉတႄႉ ႁဵတ်းႁႂ်ႈပဵၼ်ၼင်ႇၼမ်ႉၵႂႃႇလၢင်ႉၼႃႇ၊ လၢင်ႉၼႂ်းလိူတ်ႈႁဝ်း ပေႃးလိူတ်ႈႁဝ်းဢမ်ႇမူတ်းသႂ်ၼႆၵေႃႈ လၢင်ႉႁႂ်ႈပဵၼ်လိူတ်ႈမူတ်းသႂ်မႃး၊ ယဝ်ႉၵေႃႈ မီးႁႅင်းတိုၼ်ႇတဵၼ်ႈ ၸႂ်ၵျေႃႇတူဝ်ၵျေႃႇ ၸႂ်မူၼ်ႈသိူဝ်း တူဝ်ၸႂ်မူၼ်ႈသိူဝ်းၶႃႈ။ မၼ်းလၢင်ႉလမ်းသႆႈ လၢင်ႉၼႂ်းသဵၼ်ႈလိူတ်ႈႁဝ်းၶႃႈ။ သင်ဝႃႈ လိူတ်ႈၵၢမ်ႇ လိူတ်ႈဢမ်ႇလီ လိူတ်ႈတူႇ လိူတ်ႈမဵၼ် လိူတ်ႈၼဝ်ႈၼႆၵေႃႈ ၵႂႃႇႁဵတ်းႁႂ်ႈလိူတ်ႈလီၶိုၼ်း။ ၼႆႉပဵၼ်တႅင်တဝ်ႈၵေႃႈႁွင်ႉ တႅင်ၸမ်ႇပူႇၵေႃႈႁွင်ႉၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇၵိၼ်ပၼ်ၵူႈဝၼ်း။ ဢၼ်ၼႆႉ ၼႆႉသမ်ႉပဵၼ်မၢၵ်ႇၵဵင်ၶႃႈ။ မၢၵ်ႇၵဵင်ၼႆႉ မိူဝ်ႈၼႆႉ သိုဝ်ႉဢၼ်ပွၵ်ႈယဝ်ႉမႃး မၢၵ်ႇၵဵင်ၼႃႇ။ မၢၵ်ႇၵဵင်ၼႆႉသမ်ႉ မၼ်းပဵၼ်ယႃႈလီၼမ်ၶႃႈ မၢၵ်ႇၵဵင်တႄႉ။ ပေႃးဝႃႈ ၼႂ်းတူဝ်ၶိင်းႁဝ်း မီးၸဵပ်းမီးယဵၼ်းၼႆၵေႃႈ ၵႂႃႇလၢင်ႉပၼ်။ သင်ဝႃႈ သႆႈႁဝ်းဝူၺ်ႇၼႃႇ မၼ်းဝူၺ်ႇယဝ်ႉ ၸွမ်းလမ်းသႆႈႁဝ်းဝူၺ်ႇၼႆၵေႃႈ ၵႂႃႇလၢင်ႉပၼ်ၶိုၼ်း။ မၢၵ်ႇၵဵင်တႄႉၵေႃႈ ပဵၼ်ယႃႈလၢင်ႉ ယဝ်ႉၵေႃႈ ယႃႈဢၸႃႇၵေႇ ယဝ်ႉၵေႃႈ ယႃႈဢႆႁၢႆၼႃႇ ဢႆၵေႃႈႁၢႆၼႃႇ ၵေႃႈပဵၼ်ယႃႈဢႃႇယုဝတ်ႉထၼၶႃႈ။ ပေႃးမႃးလူမ်ႈၵၼ် ၵူႈမဵဝ်းၵူႈမဵဝ်း ပေႃးမႃးၸူႉၵၼ် ၵူႈမဵဝ်းၵူႈမဵဝ်း ႁႂ်ႈၵိၼ်ၵေႃႈ ပဵၼ်ယႃႈဢႃႇယုဝတ်ႉထၼ။ ဢၼ်ၼႆႉ မၢၵ်ႇၶိူဝ်သူမ်ႈၶႃႈ။ မၢၵ်ႇၶိူဝ်သူမ်ႈၼႆႉ သႂ်ႇႁႃႈလုၵ်ႈ။ မၢၵ်ႇၶိူဝ်သူမ်ႈၼႆႉ ႁဵတ်းႁႂ်ႈၽိဝ်ၼင်ႁၢင်ႈလီၶႃႈၼေႃႈ၊ ၽိဝ်ၼင်ႁၢင်ႈလီ ၽိဝ်ၼင်ႁဝ်းႁၢင်ႈလီၶႃႈ မၢၵ်ႇၶိူဝ်သူမ်ႈၼႆႉၼႃႇ။ ၼႆႉၵေႃႈ သႂ်ႇႁႃႈလုၵ်ႈၼႃႇ၊ ၵူၺ်ႈၵေႃႈ သႂ်ႇႁႃႈလုၵ်ႈၵေႃႈလႆႈၼႃႇ။ ၵူၺ်းၵေႃႈ သႂ်ႇႁႃႈလုၵ်ႈၵႂႃႇလႄႈ။ ဢၼ်ၼႆႉ ၶႃႈတေပၼ်ႇၵွၼ်ႇၼႃႈ၊ ပၼ်ႇယဝ်ႉၵေႃႈ ၵိၼ်ၸွမ်းၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မၢၵ်ႇၶိူဝ်သူမ်ႈၼႆႉ ဢဝ်ႁႄႉ ႁူၵ်းလုၵ်ႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၼႃႈ။ ၵိၼ်ၼမ်ၵေႃႈလႆႈ ၵိၼ်ၼမ်ၼမ်ၵေႃႈလႆႈ မၢၵ်ႇၶိူဝ်သူမ်ႈ မၢၵ်ႇၶိူဝ်သူမ်ႈ။ ၵိၼ်ၼမ်ၼမ်ၵေႃႈလႆႈ။ ဢၼ်ၼႆႉပၼ်ႇဢၼ်ယၢပ်ႇမၼ်းတင်း ဢၼ်ၼႆႉ ႁူဝ်ၽၵ်းပိုၵ်းၼႆႉၶႅင် တွင်ႈပၼ်ႇဢၼ်တင်း ႁူဝ်ၽၵ်းပိုၵ်းၼႆႉၶႅင် ဢၼ်လႂ်ၶႅင်ၵေႃႈ ပၼ်ႇဢၼ်ၼၼ်ႉဢၼ်တင်းၶႃႈ ဢၼ်လႂ်ငၢႆႈၵေႃႈ ဝႆႉတီႈလင်။ လႅပ်ႈဝၢၼ်ၸႃႉ ႁႃႉ မၢၵ်ႇၶိူဝ်သူမ်ႈ ႁူၵ်းလုၵ်ႈ သႂ်ႇလူင်းၵႂႃႇ။ သႂ်ႇမၢၵ်ႇၵႅမ်ႈၶွင်ႇၵွၼ်ႇ မၢၵ်ႇၵႅမ်ႈၶွင်ႇ ပွၵ်ႇပိူၵ်ႇၼႆႉ ပေႃးဝႃႈ ဢၼ်တီႈပိူၵ်ႇၼႆႉ ပိူၼ်ႈဢဝ်ယႃသိတ်ႇမႃးၶႃႈ ယႃႇပေၵိၼ်။ ပိူၼ်ႈသိတ်ႇဢီႈယႃမႃး ပိူၼ်ႈႁႂ်ႈယူႇလႆႈႁိုင်ၼႃႇ ပိူၼ်ႈႁႂ်ႈယူႇလႆႈႁိုင် ပိူၼ်ႈသိတ်ႇဢီႈယႃဝႆႉဢႃႉ။ ယႃႇပေၵိၼ်ပိူၵ်ႇၶႃႈ ပိူၵ်ႇယႃႇပေၵိၼ် ပွၵ်ႇပႅတ်ႈ ပွၵ်ႇပႅတ်ႈပိူၵ်ႇၼႃႇ။ မၢၵ်ႇၵႅမ်ႈၶွင်ႇၼႆႉတႄႉ လူဝ်ႇၵိၼ်ၵူႈဝၼ်းၵူႈဝၼ်းၼႃႇ။ မၼ်းႁဵတ်းႁႂ်ႈ မိူၼ်ၼင်ႇႁဝ်းလူဝ်ႇ ႁဝ်းၶီႇၵႃးၵေႃႈ ႁဝ်းလူဝ်ႇၵႆႉတူၺ်း ၼမ်ႉမၼ်းၶိူင်ႈမၼ်းၶႃႈ။ ႁႃလူတ်ႉၶိူင်ႈၵေႃႈ လူဝ်ႇၵႆႉတူၺ်း ၼမ်ႉမၼ်းၶိူင်ႈမၼ်းၼေႃႈ။ မၼ်းမိူၼ်ၼၼ် မၼ်းၵႂႃႇၼႂ်းတူဝ်ၶိင်းႁဝ်းၵူႈတီႈၼႆႉ ၵႂႃႇၵူႈတီႈၶႃႈၼႆႉ။ မိူၼ်ၼင်ႇ ဢငုၼ်ႇၵေႃႈလႆႈ မၢၵ်ႇၵႅမ်ၶွင်ႇၵေႃႈလႆႈၶႃႈ။ ၵႆႉၵႆႉၵိၼ်ပၼ်ၶႃႈၼေႃႈ။ ပေႃးၵိၼ်ၼေႃႈ ပွၵ်ႇပိူၵ်ႇၼႆႉၶႃႈၼႃႇ၊ ယႃႇပေၵိၼ်ပႃးပိူၵ်ႇ။ တီႈပိူၵ်ႇၼႆႉ ပိူၼ်ႈဢဝ်ယႃသႂ်ႇမႃးၶႃႈ၊ ပိူၼ်ႈႁႂ်ႈဝႆႉလႆႈႁိုင်။ တႅင်တဝ်ႈ၊ ၶမ်ႈႁွင်ႉတႅင်တဝ်ႈ ၶမ်ႈႁွင်ႉတႅင်ၸမ်ပူႇ ႁွင်ႉဢၼ်လႂ်ၵေႃႈလႆႈၼႃႇ ႁွင်ႉမိူၼ်ၵၼ်။ ႁဝ်းၶႃႈၸႄႈတူႈယဵၼ်ဝႆႉၼႆႉ ပေႃးၸႄႈတူႈယဵၼ်ဝႆႉ တေလႆႈပၢတ်ႇပႅတ်ႈၵူႈၽၢႆႇ။ ၵွပ်ႈဝႃႈ ၼႂ်းတူႈယဵၼ်ၼႆႉ မၼ်းမီးမဵဝ်း ပိူၼ်ႈႁွင်ႉဝႃႈ ပႅၵ်ႉထီးရီးယႃး မၼ်းပဵၼ်ၼွၼ်မဵဝ်းၼိုင်ႈ မၼ်းၵိၼ်ဝႆႉဢွၼ်တၢင်းႁဝ်း။ ပေႃးႁဝ်းဢမ်ႇပွၵ်ႇပႅတ်ႈၼႆ မၼ်းတေမီးဝႆႉၵႃႈၼၼ်ႉ ႁဝ်းၵေႃႈပၢတ်ႇပႅတ်ႈၵူႈမဵဝ်းၵူႈမဵဝ်း။ ဢၼ်ၼႆႉႁဝ်းၵေႃႈသႂ်ႇ ဢၼ်ၼႆႉ ပိူၵ်ႇၼႆႉ ယႃႇပေပႅတ်ႈၶႃႈၼႃႇ။ ဢၼ်ၸိူင်ႉၼႆၼႆႉ ပဵၼ်ယႃႈၶႃႈ၊ ပဵၼ်ယႃႈပုၼ်ႈတႃႇၵူၼ်းၸၢႆးၶဝ်ၶႃႈၼေႃႈ။ ၵူၼ်းၸၢႆးၶဝ် ပေႃးၵိၼ်ယဝ်ႉ မၼ်းပဵၼ်တၢင်းလူဝ်ႇၵူၼ်းၸၢႆးၶဝ်။ ဢၼ်တႅင်ၸမ်ပူႇၼႆႉၼႃႇ တီႈပိူၵ်ႇၼႆႉ တေလႆႈၵိၼ်ပႃးပိူၵ်ႇၶႃႈ။ ႁဝ်းပွၵ်ႇပႅတ်ႈဢၼ်ၶဵဝ်ၶဵဝ်ၼႆႉ ဢၼ်ၶၢဝ်ၶၢဝ်ၼႆႉ ၵိၼ်ၶဝ်ႈ ၵိၼ်ၶဝ်ႈၵႂႃႇၶႃႈၼေႃႈ။ မၼ်းပဵၼ်ယႃႈႁႅင်းၵူၼ်းၸၢႆးၼႆၶႃႈဝႃႈၼေႃႈ။ ယဝ်ႉၵေႃႈ သႂ်ႇလေႃးၵမ်းလဵဝ်။ ၵမ်းၼႆႉ ႁဝ်းၶႃႈသႂ်ႇၵူၺ်ႈ၊ ၵူၺ်ႈၵေႃႈ သႂ်ႇႁႃႈလုၵ်ႈ၊ ႁႃႈလုၵ်ႈၵေႃႈလႆႈ ႁူၵ်းလုၵ်ႈၵေႃႈလႆႈ၊ ပေႃးၵိၼ်သဵင်ႈၵေႃႈ ႁူၵ်းလုၵ်ႈၵေႃႈလႆႈၼႃႇ။ ၼႃႇ ၵူၺ်ႈ ပေႃးဢမ်ႇၵိၼ်သဵင်ႈၵေႃႈ သႂ်ႇသွင်လုၵ်ႈ သႂ်ႇသီႇလုၵ်ႈ ႁႂ်ႈၼႆၵေႃႈလႆႈ။ လုၵ်ႈသႅၼ်ၼႆႉ ၵိၼ်ၼမ်ၼႃႇ၊ တူဝ်ယႂ်ႇ ပေႃးတူဝ်ယႂ်ႇၵေႃႈ ၵိၼ်ၼမ် ၵေႃႈလႆႈသႂ်ႇႁူၵ်းလုၵ်ႈ၊ ပေႃးတူဝ်လဵၵ်ႉၵေႃႈ သႂ်ႇသွင်လုၵ်ႈၵေႃႈလႆႈ။ မၼ်းယူႇတီႈတူဝ်ၵူၼ်းႁဝ်း။ ပေႃးတူဝ်ယႂ်ႇၵိၼ်ၼမ် တူဝ်လဵၵ်ႉၵိၼ်ၵႄႇ။ မိူၼ်ၶႆႇၵႆႇၼႆႉၼႃႇ၊ ၶႆႇၵႆႇၼႆႉ ပေႃးၵူၼ်းတူဝ်လဵၵ်ႉၵေႃႈ ၵိၼ်လုၵ်ႈလဵဝ်ၵူၺ်း၊ ပေႃးၵူၼ်းတူဝ်ယႂ်ႇၵေႃႈ လႆႈၵိၼ်ၼမ်ဢေႃႈ ၶႆႇၵႆႇၼႃႇ။ ၵိၼ်ဝၼ်းၼိုင်ႈ ပႅတ်ႇလုၵ်ႈၵေႃႈလႆႈ ႁူၵ်းလုၵ်ႈၵေႃႈလႆႈ ပေႃးတူဝ်ယႂ်ႇ။ ပေႃးပဵၼ်ၵူၼ်းၼုမ်ႇၼႆႉလႄႈ ၵိၼ်ၼမ်ၼမ်ၵေႃႈလႆႈၼႃႇ၊ ၵူၼ်းၼုမ်ႇ ၵူၼ်းၼုမ်ႇၼႆႉ ၵိၼ်ၼမ်ၼမ်ၵေႃႈလႆႈ။ ဢၼ်ၼႆႉ မၢၵ်ႇၵႅင်ၶႃႈ။ မၢၵ်ႇသၢင်းၽေႃး၊ မၢၵ်ႇသၢင်းၽေႃးၼႆႉ ပဵၼ်ယႃႈလီၶႃႈၼေႃႈ။ ပေႃးႁဝ်းမႃးပၼ်ႇၵူႈမဵဝ်းၵူႈမဵဝ်း လေႃးၵၼ်ၼေႃႈၼႆ မၼ်းၵေႃႈပိူၼ်ႈႁဝ်းပွင်ယႃႈၼၼ်ႉၼႃႇ ပဵၼ်ယႃႈဢႃႇယုဝတ်ႉထၼၼႃႇ။ ပေႃးႁဝ်းၵိၼ်မဵဝ်းလဵဝ်ၵေႃႈ ထၢတ်ႈမၼ်းတေလႆႈမဵဝ်းလဵဝ်ၵူၺ်းၼႃႇ။ ဝီႇတႃႇမိၼ်ႇတေမီးမဵဝ်းလဵဝ်ၵူၺ်း။ ပေႃးႁဝ်းၶႂ်ႈလႆႈဝီႇတႃႇမိၼ်ႇလၢႆလၢႆမဵဝ်းၵေႃႈ ႁဝ်းထုၵ်ႇပွင်ၵၼ်လၢႆလၢႆမဵဝ်း။ ၵႃႈပဵၼ်မၢၵ်ႇမႆႉၼႆႉ ဢၼ်ႁဝ်းၵိၼ်ၼႆႉ ဢဝ်မႃးပၼ်ႇလေႃးၵၼ်မူတ်းမူတ်း။ ပေႃးပၼ်ႇလေႃးၵၼ်မူတ်းမူတ်း ႁဝ်းၵေႃႈၵိၼ် မၼ်းတေလႆႈဝီႇတႃႇမိၼ်ႇၵူႈမဵဝ်း။ ၼႂ်းတူဝ်ၵူၼ်းႁဝ်း မၼ်းလူဝ်ႇဝီႇတႃႇမိၼ်ႇၵူႈမဵဝ်းမဵဝ်းၶႃႈ။ မဵတ်ႉၼႆႉၶႃႈ မဵတ်ႉမၢၵ်ႇသၢင်းၽေႃးၼႆႉၶႃႈၼႃႇ။ ဢၼ်မဵတ်ႉၼႆႉ ၵိၼ်ပႃး မဵတ်ႉၼႆႉပဵၼ်ယႃႈလီ ၼႆႉ။ ၵိၼ်မဵတ်ႉမႃးသင်ၽေႃး ပဵၼ်ယႃႈၶႃႈ။ တမ်ၵိၼ်ဢဝ်ၵေႃႈလႆႈ ဝၢၼ်ၼႃႇ ပေႃးဢမ်ႇတမ်ၵိၼ် ႁဝ်းယႃႇပေဝူၼ်ႉဝႃႈ မၼ်းဝၢၼ် ယႃႇပေဝူၼ်ႉ။ ႁဝ်းဝူၼ်ႉဝႃႈ ပဵၼ်ယႃႈလီ ႁဵတ်းၼႆၵေႃႈ ၵိၼ်ၵႂႃႇ။ ႁဝ်းဝူၼ်ႉၽွၼ်းလီမၼ်းၼႃႇ။ ႁဝ်းဢမ်ႇလူဝ်ႇဝူၼ်ႉဝႃႈဝၢၼ် မၼ်းဝၢၼ် ႁဝ်းဢမ်ႇဝၢၼ် ႁဝ်းယႃႇပေဝူၼ်ႉ။ ႁဝ်းလူဝ်ႇဝူၼ်ႉဝႃႈ မၼ်းမီးၽွၼ်းလီတႃႇတူဝ်ၶိင်းၵူၼ်းႁဝ်း။ ပေႃးမီးၽွၼ်းလီၵေႃႈ ႁဝ်းၵေႃႈၵိၼ်ၼႃႇ။ ၼၼ်ႉလႄႈ သႂ်ႇ ပိူၼ်ႈႁွင်ႉဝႃႈ ဢငုၼ်ႇ ဢငုၼ်ႇၼၼ်ႉလႄႈ ၵႂၢမ်းတႆးႁွင်ႉသင်ဢမ်ႇႁူႉ။ ၵႂၢမ်းတႆးမၼ်းပႆႇယၢမ်ႈယိၼ်းၽႂ်ႁွင်ႉဢႃႈၼႃႇ ႁွင်ႉသင်။ ၵူၼ်းမိူင်းၼႆႉ ၶဝ်ႁွင်ႉဢငုၼ်ႇ။ ဢၼ်ၼႆႉၵေႃႈ လီၵိၼ်ၵႄႈၼႃႇ။ ဢၼ်ၼႆႉ မၼ်းမီးမဵတ်ႉၶႃႈ။ ဢၼ်ၼႆႉ ပၼ်ႇၸွမ်း လၢင်ႉႁႂ်ႈၵမ်း။ ပၼ်ႇၵိၼ်ႁႂ်ႈလႆႈၵူႈဝၼ်းၵူႈဝၼ်းၶႃႈ။ ၶဝ်ႈၼႆႉ ၵိၼ်ဝၼ်းတႃႇၵေႃႈလႆႈဢႃႈ။ ၶဝ်ႈၵိၼ်မၢၵ်ႇမႆႉၼမ်ၼမ်။ ပၼ်ႇၵမ်းဢိတ်း မၼ်းတေလူၼ်ႉ မၼ်းတေလူၼ်ႉၶိူင်ႈၶႃႈၼေႃႈ။ တဵမ်ၶိူင်ႈၶႃႈ တဵမ်ၶိူင်ႈဢႃႈ ပၼ်ႇ ပေႃးယွမ်းမႃးၵေႃႈ သႂ်ႇတႅင်ႈ။ ၽူၺ်မၢၵ်ႇသၢင်းၽေႃးၼႆႉ ပႆႇၵိၼ်ၼမ်ၼႃႇ၊ ၵိၼ်ၼႆႉ 7 မဵတ်ႉ 8 မဵတ်ႉ 9 မဵတ်ႉၵေႃႈပေႃးၼႃႇ။ မၼ်းတဵမ်လီဢႃႈ။ ၼႆႉၶႃႈ ၵိၼ်ၸွမ်းၶႃႈၼႃႈ ပေႃႈမႄႈပီႈၼွင်ႉၶဝ် ၵိၼ်ၸွမ်းၵၼ်ၼႆႉ ႁဵတ်းၸိူင်ႉၼႆ ယဝ်ႉၵေႃႈၵိၼ် ၵိၼ်ၸွမ်းၵၼ်ၶႃႈ။ သႂ်ႇၼႂ်းၵႅဝ်ႈၵိၼ်။ ၵိၼ်ၸွမ်းၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဵတ်းၵိၼ်လႆႈၶႃႈၼေႃႈ။ ပဵၼ်ပၢႆးယူႇလီ ပုၼ်ႈတႃႇတူဝ်ၽႂ်တူဝ်မၼ်းၶႃႈ။ မႂ်ႇသုင်ၶႃႈ။ ၵိၼ်ၸိူင်ႉၼႆၶႃႈ။ ပေႃးၵိၼ်ၵေႃႈ ယႃႇပေဝူၼ်ႉဝႃႈ မၼ်းၶူမ် မၼ်းၽၢတ်ႇ ယႃႇပေဝူၼ်ႉ။ ဝူၼ်ႉဝႃႈပဵၼ်ယႃႈၼႃႇ ၵိၼ်ၶဝ်ႈၵႂႃႇ။ ဝၢၼ်ၵႄႈ ပေႃးဝႃႈ မီးႁူဝ်ၽၵ်းပိုၵ်းလႅင် မီးႁူဝ်ၽၵ်းပိုၵ်းႁေ မီးမၢၵ်ႇၵဵင်ႁေ မၢၵ်ႇသၢင်းၽေႃးႁေ ဢငုၼ်ႇႁေ ၵူၺ်ႈႁေ မၢၵ်ႇၶိူဝ်သူမ်ႈ ႁူၵ်းလုၵ်ႈ ဝၢၼ်ၵႄႈၶႃႈ။ ၵိၼ်ငၢႆႈၵႄႈ ဝၢၼ်ၵႄႈ ၸၢမ်းႁဵတ်းၵိၼ်တူၺ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ပဵၼ်ယႃႈလီၶႃႈဢေႃႈ။ ႁဵတ်းၵိၼ်ၵူႈဝၼ်းၵူႈဝၼ်းၶႃႈၼႃႈ။ ၵိၼ်ၶဝ်ႈၼႆႉ ၵိၼ်ဝၼ်းတႃႇၵေႃႈလႆႈ ႁဝ်းၵိၼ်မၢၵ်ႇမႆႉၽွင်ႈၼႃႈ။ ၵိၼ်မၢၵ်ႇမႆႉယဝ်ႉ ယေႃးၵႃႇႁၢႆမူတ်းၶႃႈ၊ ယေႃးၵႃႇသင်ၵေႃႈႁၢႆမူတ်းၶႃႈ။ ပေႃးၽႂ်မီးယေႃးၵႃႇၵေႃႈႁၢႆမူတ်းၶႃႈ။ ႁဵတ်းၵိၼ်တူၺ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ တီႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁဵတ်းၵိၼ်တူၺ်းၶႃႈၼႃႈ။ ယိၼ်းလီၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼႃႈ။